မႃးဢွၼ်ၵႂႃႇတူၺ်းမၢၵ်ႇမူင်ႈၶႃႈ။ မၢၵ်ႇမူင်ႈ 3 ပီ 3 ပီဢွၵ်ႇၼိုင်ႈပွၵ်ႈ။ မၢၵ်ႇမူင်ႈႁၢင်ႈၵေႃႈမူၼ်ႈဢႃႈ ၶၢႆႉၶၢႆႉမၢၵ်ႇမူင်ႈ 3 ပီ ၵေႃႈယႂ်ႇၼႃႇ။ ဢူဝ်ႈ တူၺ်းတူၺ်း ပဵင်းၵၢင်မိုဝ်း ၼႆႉၵေႃႈ ဢူၺ်းယႂ်ႇ သီယိင်ႈပေႃးႁၢင်ႈလီဢႃႈ ပဵၼ်ၽႄဢႃႈ။ ဢၼ်ၼႆႉၵေႃႈ ပေႃးႁၢင်ႈလီဢႃႈ ပဵၼ်ၽႄ။ ဢၼ်ၼႆႉၵေႃႈ ႁႅင်ႈ။ ၼိပ်ႇဝႆႉၵႃႈၵိင်ႇၼႆႉ ဢူၺ်းၼႃႇ။ ဢဝ်တူၺ်း ဢဝ်ဢွၵ်ႇတူၺ်းတူၺ်း ဝႃႈမႅပ်ႇဝႆႉဢႃႈ မၼ်းမႃးယူႇဝႆႉၼႂ်းငႅမ်ႉၵၼ်ၼႆႉ။ ၼႆႉထႅင်ႈသွင် ဢူၺ်း ဢူဝ်ႈ ၼင်ႇၼိုင်ႈၵေႃႈမီးထႅင်ႈ ၼင်ႇၼိုင်ႈၵေႃႈ ဢူၺ်းယႂ်ႇ။ ပီၼႆႉလႆႈၵိၼ်မၢၵ်ႇမူင်ႈ ၼႆႉၵေႃႈ ပုၵ်ႇမႃး ၶႂ်ႈမီးပီ ၵေႃႈယႂ်ႇဢႃႈ။ ဢၼ်ၼႆႉၵေႃႈ တေပဵၼ်မွၵ်ႇ မၼ်းတေဢွၵ်ႇမႃးထႅင်ႈ။ ဢၼ်ၼႆႉၵေႃႈ တႅင်းယွတ်ႈမႃးထႅင်ႈ တႄႉဝႃႈ ၸွင်ႇၸႂ်ႈ မွၵ်ႇၼၼ်ႉ တႅင်းယွတ်ႈ လႆႈၵိၼ်မၢၵ်ႇမူင်ႈဢႃႈ။ တူၼ်ႈၵူၺ်ႈႁဝ်းၵေႃႈ ဢမ်ႇပႆႇယႂ်ႇ။ ဢၼ်ၼႆႉ သူၼ်ပိူၼ်ႈ ၵူၺ်ႈၶဝ်တႄႉ မီးဢႃႈၼႃႇ ၵူၺ်ႈဢွၵ်ႇ မၢၵ်ႇမူင်ႈၶဝ်ၵႃႈၼၼ်ႉၵေႃႈ ဢွၵ်ႇလုၵ်ႈဢႃႈ။ ၵႃႈၼၼ်ႉ ၶဝ်တေပုၵ်ႇဝႆႉတႃႇၶႆႇ ပဵၼ်ၵေႃဝႆႉၵႃႈၼၼ်ႉ မီးလၢႆၵေႃ ၼၼ်ႉၵေႃႈ တႃႇၶႆႇ။ ၼႂ်းသူၼ်ၶဝ်ၼႆႉတႄႉ ပဵၼ်တူၼ်ႈမႆႉၶႃႈ။ မီးတူၼ်ႈမႆႉယႂ်ႇၵေႃႈမီးၼႃႇ လႄႈၵေႃႈ မီးမၢၵ်ႇၽႃၸိူဝ်းၼႆႉ မၢၵ်ႇၵုတ်ႇၸိူဝ်းၼႆႉ ၵူၺ်ႈၵေႃႈမီးလၢႆ လၢႆၵူၺ်ႈၶႃႈ။ သူၼ်ၶဝ်ၼႆႉ ဝၢင်းၼႃႇ ပုၵ်ႇမီး ဢၼ်ႁဝ်းၼႆႉ တေမီးၵူၺ်ႈ ဝၢင်းပဝ်ႇ ၼႃႇ ဝၢင်းပဝ်ႇ။ ထႅဝ်ၼႆႉၵေႃႈ တေပဵၼ်ထႅဝ်ၵူၺ်ႈၶႃႈၼႃႇ။ ဢၼ်ၼႆႉတေပဵၼ်ၵူၺ်ႈႁွမ်ဝႃႈ တူၼ်ႈလဵၵ်ႉၼၼ်ႉ။ ဢၼ်ၼႆႉပဵၼ်ၵူၺ်ႈၼမ်ႉဝႃး ဢၼ်ၼႆႉၵေႃႈၵူၺ်ႈၼမ်ႉဝႃး ၵူၺ်ႈၼမ်ႉဝႃးၼႆႉလႄႈ ၽုၵ်ႇငၢႆႈ။